မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉ လုၵ်ႈၸုမ်း CSSU ၸတ်းႁဵတ်းပၢင်ၵုမ်ၶွပ်ႈၶူပ်ႇ CSSU တီႈငဝ်ႈၸိုင်ႈလွႆတႆးလႅင်း။ မီးလုၵ်ႈၸုမ်း ၸုမ်းၽူႈၼမ်းၼႂ်း ၸုမ်းပွင်ၵၢၼ် လႄႈ ၸုမ်းတူင်ႉၼိုင်တႃႇၼႃႈၵၢၼ်ၸုမ်း CSSU ၶဝ်ႈႁူမ်ႈ 20 ပၢႆ။ တေၸတ်းႁဵတ်းဝၼ်းထီႉ 1 လႄႈ ဝၼ်းထီႉ 2 ၼႂ်း 2 ဝၼ်းၼႆႉ တီႈပၢင်ၵုမ်တေႁၢႆးငၢၼ်းၼႃႈၵၢၼ် CSSU ဢၼ်ပူၼ်ႉမႃးၶၢဝ်းတၢင်း 1 ပီ ထတ်းသၢင်တီႈၶိုၼ်ႈယႂ်ႇလႄႈ တီႈယုပ်ႈယွမ်းၸုမ်း CSSU ၶိုၼ်းမႄးထတ်းသၢင်ပိၼ်ႇပႅင် ၶေႃႈယိူင်းဢၢၼ်းၸုမ်း CSSU ထတ်းသၢင်ငဝ်းလၢႆးၵၢၼ်မိူင်းယၢမ်းလဵဝ် ဢုပ်ႇၵုမ်ၼႃႈၵၢၼ်တႃႇၶၢဝ်းတၢင်းမိူဝ်းၼႃႈလႄႈ မွပ်ႈဢၢပ်ႈၼႃႈတီႈပုၼ်ႈၽွၼ်းႁူဝ်ပဝ်ႈ CSSU တီႈပႃႇတီႇသိူဝ်ၽိူၵ်ႇ SNDP ၸဵမ်ၸိူဝ်းၼႆႉၶႃႈဢေႃႈ။ ပိူဝ်ႈတႃႇၵူၼ်းမိူင်းၸိုင်ႈတႆး ၵူႈၸၢဝ်းၶိူဝ်း ၽွမ်ႉႁူမ်ႈၵၼ်ၵႄႈလိတ်ႈၵမ်ႇၸမႃႇၸိုင်ႈတႆး ပိူဝ်ႈတႃႇႁူမ်ႈၵၼ်ႁၢင်ႈႁႅၼ်းယုင်ႈၶၢပ်ႈၵၢၼ်မိူင်း တႃႇဢုပ်ႇဢူဝ်းၵၢၼ်မိူင်း ၼႂ်းဝၼ်းမိူဝ်းၼႃႈၼႆသေ ၸုမ်းယိပ်းၵွင်ႈၵၢင်ႇတႆး ပႃႇတီႇၵၢၼ်မိူင်းတႆးလႄႈ ၸုမ်းတူင်ႉၼိုင်တူင်ႇဝူင်းၵူၼ်းတႆး ႁူမ်ႈၵၼ်ၶွတ်ႇၽွတ်ႈ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU မႃးမိူဝ်ႈပီ 2013 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15 ၼႆၶႃႈဢေႃႈ။ မႂ်ႇသုင်ၶႃႈ။